မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉမေႃႈမႄႈၵူၼ်းမိူင်း မႂ်ႇသုင်တႆးၵေႃႉတႆးသေႇ ၼႂ်းၾဵတ်ႉပုၵ်ႉ ၼႂ်းလၢႆးၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ ၶမ်ႈၼႆႉၶႃႈၼႃႈ။ ၶမ်ႈၼႆႉၵေႃႈ ႁဝ်းၶႃႈ မႃးႁူပ်ႉမႃးၺႃးၵၼ် ယၢမ်းၵၢင်ၶမ်ႈၶႃႈၼေႃႈ။ မိူဝ်ႈၼႆႉၵေႃႈၼေႃႈ မိူဝ်ႈၼႆႉၵေႃႈ မီးတိုဝ်ႉတၢင်း ၶႂ်ႈမႃးသပ်းလႅင်း ဢိတ်းဢွတ်းၶႃႈၼေႃႈ။ ငဝ်းလၢႆးသၢႆငၢႆ ဝၢၼ်ႈမိူင်း ဢမ်ႇပေႃးၶိုၵ်ႉၶႅမ်ႉ လႄႈ ဝၢၼ်ႈမိူင်းၵေႃႈ သုၵ်ႉသၵ်ႉ။ ဝၼ်းမိူဝ်ႈၼႆႉ လႆႈယွၼ်းၽၢၵ်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၶႃႈ ႁိုင်ၼႃႇယဝ်ႉၶႃႈၼႃႈ လႆႈမႃးလၢႆႉသူတ်းၼႃႈ ၶႂ်ႈလႆႈ 10 ဝၼ်းပၢႆၶႃႈယဝ်ႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ယွၼ်းၼွမ်းထိုင်ပီႈၼွင်ႉၶႃႈၼေႃႈ တီႈဢမ်ႇလႆႈမႃးလၢႆႉသူတ်း လႆႈမႃးသပ်းလႅင်းၶႃႈၼႃႈ။ မၢင်ၸိူဝ်းဝႃႈ ၵႂႃႇပဵၼ်သင် ၵႂႃႇပဵၼ်ဢီႈသင် ႁဵတ်းသင် မႃးတိုၵ်းသူၼ်းၵၢၼ်မိူင်း ပဵၼ်ၸိူင်ႉႁိုဝ် ယူႇလီၵႃႈႁႃႉ ၸိူင်ႉၼၼ်ၸိူင်ႉၼႆ မီးၼႃႈၵၢၼ်ၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ ၵွပ်ႈပိူဝ်ႈဝႃႈ ၽဵတ်ႉမၼ်း တူၼ်းပလွၵ်ႉဝႆႉၼေႃႈ တင်ႈတႄႇဝၼ်းထီႉ 22 တေႃႇထိုင်ဝၼ်းမိူဝ်ႈၼႆႉၼႃႇ ၽဵတ်ႉၶႃႈ တူၼ်းပလွၵ်ႉဝႆႉၼႃႇ။ ၼႆႉ ၼႂ်းဝၼ်းမိူဝ်ႈၼႆႉၼႆႉ တေမီးသၢမ်ႁူဝ်ၶေႃႈၼေႃႈ ၵဵဝ်ႇၵပ်း ၵဵဝ်ႇလွင်ႈပၼ်ႁႃ တွၼ်ႈတႃႇၵူၼ်းမိူင်း ဢၼ်ၵူၼ်းမိူင်းမိူဝ်ႈလဵဝ်ၼႆႉၼႃႇ တွၼ်ႈတႃႇၵူၼ်းမိူင်းၵူၺ်း ဢၼ်ပဵၼ်သိုၵ်းၸိူဝ်းၼႆႉၵေႃႈ တေလႆႈပႃးယွတ်ႈၼေႃႈ။ ဝၼ်းမိူဝ်ႈၼႆႉ ၵဵဝ်ႇၵပ်းလွင်ႈပေႃႈမႄႈၵူၼ်းမိူင်း ထုၵ်ႇၺႃးၶႃႈႁႅမ်တၢႆ လူၺ်ႈဢမ်ႇမီးတၢင်းၽိတ်းၼေႃႈ။ ၵႂႃႇႁႃဝူဝ်း ၵႂႃႇႁႃဝူဝ်း ၼႂ်းထိူၼ်ႇၼႂ်းၶိူဝ်းလႄႈ သမ်ႉမႃးၺႃး သိုၵ်းမိူၵ်ႈလိုင်းၼေႃႈ။ ဢၼ်ၼႆႉ ပေႃးမႃးလဵပ်ႈႁဵၼ်းၵၢၼ်သိုၵ်းတႄႉတႄႉၼႆႉ ပေႃးလဵပ်ႈႁဵၼ်းၵၢၼ်သိုၵ်းၼႆႉၼႃႇ ပေႃးပဵၼ်သိုၵ်းၼႆႉ ပၵ်းပိူင်သိုၵ်းမၼ်းမီးမဵဝ်းမၼ်းၼႃႇၶႃႈၼႃႇ။ ဢၼ်ၼႆႉ မၼ်းၸႂ်ႈပၵ်းပိူင်သိုၵ်း မၼ်းပဵၼ်ပၵ်းပိူင်ၸူၼ်ပႅတ်ႈယဝ်ႉၶႃႈၼႃႇ။ ႁၼ်ၵူၼ်းတီႈလႂ် ပဵၼ်ၽႂ် ၶဝ်တေဢဝ်တၢႆလႆႈၼႆႉ။ ယၢမ်းမိူဝ်ႈၼၼ်ႉလႄႈ ၸင်ႇဝႃႈ ၶႂ်ႈၽၢၵ်ႇထိုင် ပေႃႈမႄႈၵူၼ်းမိူင်း ၽၢင်ႉသတိ လွင်ႈယူႇ လွင်ႈၵိၼ် လွင်ႈၵႂႃႇ လွင်ႈမႃး ၸိူဝ်းၼၼ်ႉၼႃႇ။ ၼႂ်းဝၼ်းမိူဝ်ႈၼႆႉ တႄႇၼႆႉၵႂႃႇၼႃႇ မိူဝ်ႈၼႆႉ ဝၼ်းထီႉ 7 လိူၼ်ထီႉ 6 2023 ၼႃႇ ၽၢၵ်ႇထိုင် ပေႃႈမႄႈၵူၼ်းမိူင်း ၼႂ်းမိူင်းတႆးပတ်းပိုၼ်ႉ ၽၢင်ႉသတိၵၼ်ၶႃႈၼႃႇ။ ႁဵတ်းသင်လႄႈဝႃႈၼၼ် ၵွပ်ႈပိူဝ်ႈဝႃႈ ၵူဝ်ပီႈၼွင်ႉႁဝ်းၶဝ် ဢမ်ႇဝူၼ်ႉ ဢမ်ႇၸဵၼ်းၸႃး တေၵႂႃႇတၢင်းလႂ် ဢမ်ႇလဵပ်ႈလွႆႉ ၵူဝ်မၼ်းပဵၼ်ၽေးၼႃႇၼေႃႈ။ ၵွပ်ႈပိူဝ်ႈဝႃႈ မႃၸိူဝ်းၼႆႉ မၼ်းၼမ်ၼႃႇ၊ မႃလိုမ်းၵုင်ႇၵျေးၸူး မႃဢမ်ႇႁၵ်ႉၸိူဝ်ႉၶိူဝ်း ၽႅၼ်ႇလိၼ်ဝၢၼ်ႈမိူင်း တီႈၶဝ်ၼႆႉ ၼႃႇသေမႃၶႃႈၼႃႇ ၶႂ်ႈလၢတ်ႈသိုဝ်ႈသိုဝ်ႈၼႃႇ။ ပေႃးမႃးထတ်းသၢင်လီလီ ၼႃႇသတ်းၶႃႈၼေႃႈ။ သတ်းၼႆႉ မၼ်းယင်းႁၵ်ႉလုၵ်ႈႁၵ်ႉလၢင်းမၼ်းဝႃႈၼႃႇ။ ၼႆႉပဵၼ်ၵူၼ်းဢီႈသင်ဢမ်ႇႁူႉ၊ ဢဝ်ၶိူဝ်းမၼ်းတၢႆတီႈၼႆႈ ဢဝ်ၶိူဝ်းတႆးတၢႆတီႈၼႆႈ ၵမ်းဢဝ်တႆးတၢႆၵႃႈၼၼ်ႉၵႃႈၼႆႈဝႃႈ တီႈလၢႆးၶႃႈဝႃႈ။ ဢဝ်ၵႂႃႇႁႅမ်တၢႆ တင်ႈတႄႇဝၼ်းထီႉ 28 ပုၼ်ႉ ၸင်ႇမႃးႁၼ်မိူဝ်ႈဝႃးမိူဝ်ႈသိုၼ်းၼႃႇ။ ပေႃးၵႂႃႇၽဝ် ပေႃးၵိုတ်းယၢင်ႇ ပေႃးၼဝ်ႈ ပေႃးယၢင်ႇမူတ်းယဝ်ႉ ၸႃႉ ပီႈၼွင်ႉလၢႆးၶႃႈ ႁူဝ် ဢၢႆႈႁူဝ်ၶၢႆးဢႃႈ ႁူဝ်ၼမ်ႉၼၼ်ႉၼႃႇ။ မၼ်းပဵၼ်ၼၼ်ၼႃႇ။ ၸင်ႇဝႃႈ မႃးမဵဝ်းမၢင်လွင်ႈၼႆႉ ပီႈၼွင်ႉၶဝ် ထတ်းသၢင်တူၺ်း ဢၼ်ၶဝ်ႁဵတ်းဝၼ်းမိူဝ်ႈၼႆႉ ဢၼ်ၼိူဝ်ၵူၼ်းမိူင်း လႆႈပဵၼ်ၸိူင်ႉၼၼ်ၼႆႉ သမ်ႉမႃးႁဵတ်းၵၢင်ၵူၼ်းမိူင်း သမ်ႉမႃးယွၼ်းၵူၼ်းလီၵူၼ်းမိူင်း ယွၼ်းၵူၼ်းၵေႃႈမႆႈ ပေႃးဝႃႈ ၵၢင်ၶမ်ႈၵၢင်ၶိုၼ်းၵေႃႈ လႆႈမႃးတွႆႇၽၵ်းတူ။ ပေႃးမႃးတွႆႇၽၵ်းတူ ၵၢင်ၶမ်ႈၵၢင်ၶိုၼ်းၼႆႉ ပေႃးဝႃႈ ၵူၼ်းမိူင်း ဢမ်ႇလုၵ်ႉ ၸဝ်ႈႁိူၼ်းလုၵ်ႉၶိုၼ်ႈမႃးၽုၺ်ႇပၼ်ၼႆၵေႃႈ တေၺွပ်းလိပ်း မီးတၢမ်ႇတၢႆထႅင်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သိုၵ်းၸူၼ်ဢဝ်ၶႃႈၼႃႇ ၼေႃႈ။ မၼ်းၸႂ်ႈသိုၵ်းႁဵတ်းၵၢင်ၽႅၼ်ႇလိၼ်ဝၢၼ်ႈမိူင်း ဢမ်ႇၸႂ်ႈသိုၵ်းဢဝ်ပုၼ်ႈၽွၼ်းႁဵတ်းၵၢင်ၵူၼ်းမိူင်း။ ၼႆႉ မၼ်းပဵၼ်သိုၵ်းၸူၼ်ပႅတ်ႈယဝ်ႉ။ ၶၢဝ်းယၢမ်းပိူၼ်ႈလပ်းပိူၼ်ႈၼွၼ်း ၶၢဝ်းယၢမ်းပိူၼ်ႈႁဵတ်းၵၢၼ် ၵၢင်ဝၼ်းမႃး ၶၢဝ်းပိူၼ်ႈႁဵတ်းၵၢၼ် တေၵႂႃႇႁႆႈၵႂႃႇသူၼ် ဢမ်ႇပၼ်ၼွၼ်းႁႆႈၼွၼ်းသူၼ်။ ၵိူတ်ႇဝႃႈ ဝူဝ်းၵႂၢႆးၶဝ်ႈႁႆႈၶဝ်ႈသူၼ်ၶဝ်ႈၼႃး ပေႃႈမႄႈၵူၼ်းမိူင်းၶဝ်လူး ၽႂ်လႆႈၼွၼ်းပႂ်ႉ ပေႃးၼွၼ်းပႂ်ႉ တိုၵ်ႉႁႆႈလွၵ်းၼႃးႁႄႉ ၼွၼ်းႁႆႈၼွၼ်းသူၼ်ၼၼ်ႉ ၸိူင်ႉၼႆၵေႃႈ တေလႆႈယိုဝ်းတၢႆပႅတ်ႈၼႆႉ။ ပေႃးဝႃႈၵူၼ်းမိူင်းမီးၶဝ်ႈပၼ်ၵေႃႈ သမ်ႉဝႃႈ ပၼ်တၢမ်ႇၵူၼ်းမိူင်း။ ပေႃးၵူၼ်းမိူင်းႁဵတ်းၵိၼ်ၵၢၼ်လဵင်ႉတွင်ႉၵေႃႈ ယၢပ်ႇၵူၼ်းမိူင်း။ တေဢဝ်လၢႆးလႂ် တႄႉတႄႉဝႃႈဝႃႈ ၶႂ်ႈထၢမ်တူၺ်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးဝၢၼ်ႈႁၢမ်းၼႆႉ ၼႂ်းဝၼ်းမိူဝ်ႈၼႆႉ တေဢဝ်လၢႆးလႂ် ပၢႆးပိင်ႇၺႃႇသူၸဝ်ႈ တၢင်းဝူၼ်ႉသူၸဝ်ႈ မၼ်းၶႅမ်ႉလႅပ်ႈယဝ်ႉဢႃႈ။ ဝၼ်းမိူဝ်ႈၼႆႉၼႃႇ တၢင်းႁဵတ်းသူၼႆႉ သူတူၺ်း လဵပ်ႈႁဵၼ်းတူၺ်းဢႃႈ။ ၵၢင်ဝၼ်းၵေႃႈ ဢမ်ႇပၼ်ၵူၼ်းမိူင်းၵႂႃႇၼွၼ်း ဢမ်ႇပၼ်ၵူၼ်းမိူင်း ပႃးၶူဝ်းပႃးလဵင်းၵႂႃႇၼွၼ်း ပႂ်ႉႁႆႈပႂ်ႉသူၼ် ဢမ်ႇပၼ်ႁဵတ်း။ ပေႃးဝႃႈ ဝူဝ်းၵႂၢႆးၵိၼ်ၶဝ်ႈပိူၵ်ႇၶဝ်ႈ တိုၵ်ႉႁႆႈလွၵ်းၼႃးၵူၼ်းမိူင်းၼႆႉ သူၸဝ်ႈတေဢဝ်ပုၼ်ႈၽွၼ်းမၼ်းလႆႈႁႃႉ။ ပေႃးၵူၼ်းမိူင်းမီးၶဝ်ႈပၼ်ၵေႃႈ မႂ်ႇၵူၼ်းမိူင်းဢႃႈ မတ်ႉၵူၼ်းမိူင်းဢႃႈ ႁဵတ်းဢီႈၵူၼ်းမိူင်းထႅင်ႈ ၼႆႉ တၢင်ႇတၢင်းၽိတ်းၵူၼ်းမိူင်းထႅင်ႈ။ တေဢဝ်လၢႆးလႂ် ပိူၼ်ႈႁွင်ႉဝႃႈ ႁဵတ်းတၼ်းၽႅၼ်ႇလိၼ်ဝၢၼ်ႈမိူင်းဢႃႈ ႁဵတ်းတၼ်းၽႂ်။ ၶႃႈႁဝ်းယွၼ်းထၢမ်ၶဝ်ၼႆႉလူး၊ သူပဵၼ်သိုၵ်း သူႁဵတ်းတွၼ်ႈတႃႇၽႂ်၊ ႁဵတ်းတွၼ်ႈတႃႇၼႃႈႁိူၼ်းသူၸဝ်ႈဝႆႉၼႃႇ၊ ပေႃးမႃးထတ်းသၢင်တူၺ်းၼႃႇ။ ဢၼ်ၼႆႉၼႆႉ ပၵ်းပိူင်ၵၢၼ်သိုၵ်းၼႆႉ ပိူၼ်ႈၸႂ်ႉ ၵၢင်ၶမ်ႈၵၢင်ၶိုၼ်း တိုၼ်းၼိူဝ်ၵူၼ်းမိူင်း၊ ပိူၼ်ႈမီးဢၶႂၢင်ႉတွၼ်ႈတႃႇတေလူင်းမိုဝ်းၼိူဝ်ၵူၼ်းမိူင်းၼႃႇ။ မၼ်းမီးဢၶႂၢင်ႉ မီးပုၼ်ႈၽွၼ်း တွၼ်ႈတႃႇတေတူၺ်းထိုင်ၵူၼ်းမိူင်း 24 ၼႃႇရီႇ 24 ၸူဝ်ႈမူင်း ၼေႃႈ တလွတ်ႇ ၼႃႇ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ပိူၼ်ႈမီးၶၢဝ်းယၢမ်း တွၼ်ႈတႃႇတေပူၵ်းပွင်ၽဝၵူၼ်းမိူင်း၊ ပိူၼ်ႈၼႃႇ မီးၶၢဝ်းယၢမ်း တွၼ်ႈတႃႇတေပႄႉၵိၼ်ၵူၼ်းမိူင်း။ ၵူၼ်းမိူင်းၶိုၼ်ႈယႂ်ႇၸိူင်ႉႁိုဝ် တၢၼ်ႇႁိုဝ် ၶိုတ်းၵႃႈၵႃႈႁိုဝ် ၵူၼ်းသိုၵ်းၵေႃႈ တပ်ႉသိုၵ်းၵေႃႈ ၶိုၼ်ႈယႂ်ႇၵႃႈၼၼ်ႉ။ ဢၼ်ၼႆႉ ပေႃးဝႃႈမီးၵူၼ်းမိူင်း ပေႃးၼႆၸိုင် ဝၼ်းၼိုင်ႈမႃး တေႁၢမ်း ပေႃးဝႃႈၵူၼ်းမိူင်းပၢႆႈ ဝၼ်းဝၼ်း ပေႃးၼႆၸိုင် ပေႃးၼႆတႄႉ သူၸဝ်ႈပႂ်ႉတူၺ်း သူၸဝ်ႈပႂ်ႉတူၺ်း။ ပေႃးဝႃႈတိုၵ်ႉပေႉၵိၼ်ၵူၼ်းမိူင်း ယွပ်ႉၵူၼ်းမိူင်း ဢထမ်ႇမတိတဵင်ၵူၼ်းမိူင်း လူလၢႆဢဝ်တၢႆ ၵၼ်ႉၸၼ်လူလၢႆ ပေႉၵိၼ်မတ်ႉၸွၵ်းဢဝ်တၢႆ မူႇမူႇမႃ ပေႃးၼႆတႄႉ ဝၼ်းၼိုင်ႈမႃးၼႆႉ သူၸဝ်ႈပႂ်ႉတူၺ်း တပ်ႉသိုၵ်းၼႆႉ ၵႃႈဢဵၼ်ႁႅင်းမၼ်းၶႂ်ႈယႂ်ႇ ၵႃႈမၼ်းၶႂ်ႈယႂ်ႇ ပေႃးဝႃႈမီးၵူၼ်းမိူင်း ပေႃးၼႆတႄႉ ယႃႇၵိူဝ်းဝႃႈ မၼ်းတေၶိုၼ်ႈယႂ်ႇၵၼ်ၼႃႇ၊ မၼ်းတေႁၢႆလၢႆၵႂႃႇ ၵမ်းဢိတ်း ၵမ်းဢိတ်း ၵမ်းဢိတ်းၶႃႈ။ ၼႆႉ ၼႃႇ ပေႃးမီးၵူၼ်းမိူင်း သူၸဝ်ႈၸၢမ်းတူၺ်း သူတေႁၼ်ဝႆႉ ပေႃးသူတိုၵ်းၽႅၼ်ၵၢၼ်မိူင်းၵၢၼ်လိူင်ႈၼိူဝ်ၵူၼ်းမိူင်း၊ ပေႃးဝႃႈသူတိုၵ်းၽႅၼ်ၵၢၼ်လွင်ႈဢမ်ႇလီၼိူဝ်ၵူၼ်းမိူင်း၊ တႃႇၽိတ်းၼိူဝ်ၵူၼ်းမိူင်း၊ ဢဝ်တၢင်းၽိတ်းပေႃႉပၼ်ၵူၼ်းမိူင်း။ ဢၼ်ဝၼ်းမိူဝ်ႈၼႆႉ တၢင်းၽိတ်းၼၼ်ႉ မၼ်းၽိတ်းတီႈလႂ်။ ၵူၼ်းမိူင်းၽိတ်းဢႃႈ သိုၵ်းၽိတ်းဢႃႈ၊ မၼ်းယူႇတီႈတပ်ႉသိုၵ်းၽိတ်းဢေႃႈ ၼႃႇ၊ မၼ်းယူႇတီႈတပ်ႉသိုၵ်းၽိတ်း။ တပ်ႉသိုၵ်းၼႆႉ မၼ်းၽိတ်းၵွပ်ႈပိူဝ်ႈသင်၊ ၽိတ်းၵွပ်ႈဝႃႈ မၼ်းဢမ်ႇဢဝ်ပုၼ်ႈၽွၼ်းႁႄႉၵင်ႈၵူၼ်းမိူင်းလႆႈ။ သမ်ႉမၢပ်ႇၼႄးၵူၼ်းမိူင်း သမ်ႉဢဝ်တၢႆၵူၼ်းမိူင်း ၼႆႉမၼ်းၽိတ်းတီႈၼႆႈ။ လႄႈ ဢမ်ႇႁူႉၵႃႈၶၼ်ၵူၼ်းမိူင်း သမ်ႉလိုမ်းၵုင်ႇၵျေးၸူးၵူၼ်းမိူင်း ၼႃႇ။ ဢၼ်ၼႆႉၼႃႇ မၼ်းၼႆႉ ယွၼ်းသပ်းလႅင်းၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ ပီႈၼွင်ႉၶဝ် ဢၼ်ၸႃႉၸိူဝ်းဢၼ်မႃးၵေႃႈလီဢႃႈ ဢၼ်တေမႃးထွမ်ႇၸိူဝ်းၼႆႉၼႃႇ ထတ်းသၢင်တူၺ်း ဝူၼ်ႉတူၺ်းၵၼ်ၼႃႇ။ ပေႃးဝႃႈ တပ်ႉသိုၵ်းၶဝ်ၶႃႈၼႆႉ ဝူၼ်ႉတူၺ်း ပေႃးဝႃႈ မီးၵူၼ်းမိူင်း ဝၼ်းမိူဝ်းၼႃႈမႃး ပေႃးၼႆတႄႉ ၸွင်ႇမၼ်းတေၶိုၼ်ႈယႂ်ႇၵႃႈႁႃႉ။ လွင်ႈၶဝ်ႈ လွင်ႈၼမ်ႉ လွင်ႈၵိၼ် လွင်ႈဢဵၼ်ႁႅင်းၵူၼ်း လွင်ႈငိုၼ်းတွင်း ၸွင်ႇမၼ်းသမ်ႉတေၶိုတ်းၵႃႈမိူၼ်ပိူၼ်ႈၶႃႈ ပေႃးဝႃႈမီးၵူၼ်းမိူင်း။ ဢၼ်ၼႆႉ ဢၼ်တီႈၶႃႈလၢတ်ႈၵႂႃႇမိူဝ်ႈၵီႈၼႆႉ ၵွပ်ႈပိူဝ်ႈဝႃႈ ၵူၼ်းမိူင်းၼႆႉ သိုၵ်းၼႆႉ လူဝ်ႇလႆႈဝႆႉၵႃႈၶၼ်ၵူၼ်းမိူင်း လူဝ်ႇလႆႈဝႆႉၵႃႈၶၼ်ၵူၼ်းမိူင်းၼမ်ၼမ်။ မၼ်းၸႂ်ႈဝႃႈ ပဵၼ်သိုၵ်းမႃး မီးၵွင်ႈ မီးဢႃႇၼႃႇၶိုၼ်ႈမႃးယဝ်ႉ တေပေႉၵိၼ်ၵူၼ်းမိူင်း မၼ်းၸႂ်ႈၸိူင်ႉၼၼ်ၶႃႈၼႃႇ။ မီးၵွင်ႈၵၢင်ႇမႃးၼႆႉ တွၼ်ႈတႃႇတေပေႉ လူဝ်ႇလႆႈပေႉ ၽူႈၶဵၼ်ဢႃႈ လူဝ်ႇလႆႈႁဵတ်းၵၢင်ႈ ၽႅၼ်ႇလိၼ်ဝၢၼ်ႈမိူင်း ႁဵတ်းၵၢင်ႈပေႃႈမႄႈၵူၼ်းမိူင်းဢႃႈ။ ဢၼ်ၼႆႉ ပၵ်းပိူင်သိုၵ်းၼႆႉ ၼႃႇ ဢမ်ႇၸႂ်ႈဝႃႈ မီးၵွင်ႈဢၼ်လႂ် လဝ်ႈသွင်လဝ်ႈ မီးၵူၼ်းၼႆႉ မီးဢမ်းၼၢတ်ႈၶိုၼ်ႈမႃး တွၼ်ႈတႃႇတေပေႉၵိၼ်ၵူၼ်းမိူင်း ၵူၼ်းၼႂ်းႁိူၼ်းၶိုၼ်းၼႆႉ ၵႃႈလၢတ်ႈၵႃႈလၢတ်ႈ ၶႂ်ႈတၢင်ႇၵႃႈလၢတ်ႈတၢင်ႇ မၼ်းတိုၼ်းယုပ်ႈယွမ်းၶႃႈ ၵၢၼ်ၸိူဝ်းၼႆႉ။ ႁဵတ်းသိုၵ်း တွၼ်ႈတႃႇလႆႈဢုပ်ႉပိူင်ႇ ၽူႈငမ်း တီႈယူႇတီႈၵိၼ် ပေႃႈမႄႈၵူၼ်းမိူင်း သမ်ႉပဵၼ်ၸိူင်ႉၼႆမႃးၼႆႉ တွင်းၸဵမ်မဵဝ်းၵၼ်ၵႃႈႁႃႉ လဵပ်ႈႁဵၼ်းတူၺ်း ၼႃႇ။ ယဝ်ႉၵေႃႈ တင်ႈတႄႇၶႃႈ ဢမ်ႇလၢတ်ႈလၢႆးသူၼ်ၼႆႉ သၢမ်ၵေႃႉၼႃႇ ဢၼ်တေလႆႈတၢႆၼႆႉၸိူင်ႉၼႆ ႁွင်ႉၵႂႃႇလႄႈ ၵႂႃႇယိုတ်းတၢႆၵၼ်ၼၼ်ႉ ၵဵဝ်ႇၵပ်းမၢၵ်ႇႁူဝ်ဢၼ်လဵဝ်ၵူၺ်း မၢၵ်ႇႁူဝ်လၢႆးမၼ်းၼၼ်ႉ သိူဝ်ႈၽႃႈၼႆႉၼႆႉ ၶႃႈဝႃႈၼႆႉ မၼ်းၽိတ်းၶႃႈယဝ်ႉ။ ႁိုဝ်ဝႃႈၵူၼ်းၽိတ်းဢႃႈ ႁိုဝ်ဝႃႈသိူဝ်ႈၽႃႈၽိတ်းဢႃႈ။ သိူဝ်ႈၽႃႈၼႆႉ မၼ်းမေႃလၢတ်ႈၵႂၢမ်းႁႃႉ ၶႂ်ႈထၢမ်လူး။ ပိူၼ်ႈႁဵတ်းၶၢႆတင်းၵမ်ႇၽႃႇ ပိူၼ်ႈသႂ်ႇၵူႈမိူင်းမိူင်း ပဵၼ်သင်လႄႈ ၵႃႈၼႆႉ သိူဝ်ႈၽႃႈမၼ်းၽိတ်း ၼႃႇ။ ဢၼ်ၼႆႉ ယွၼ်းထၢမ်လူး ဝႃႈလူၼ်ႉလိူဝ်ၽိတ်းယဝ်ႉ ဢႃႈ ၽိတ်းဢိူဝ်ႈ ၼႃႇ။ သိုဝ်ႉတီႈဝႃႈ ၶဝ်ၽႅၼ်ၵၢၼ်မိူၵ်ႈယဝ်ႉ ပေႃးထၢင်ႇဝႃႈ သူၶႂ်ႈလႆႈလွင်ႈၽွမ်ႉႁူမ်ႈ လႄႈ ၵၢၼ်လွင်ႈၵၢၼ်ၵတ်းယဵၼ် တွၼ်ႈတႃႇၽႅၼ်ႇလိၼ်ဝၢၼ်ႈမိူင်းၼႆႉ သူၸဝ်ႈသမ်ႉႁဵတ်းလႆႈ၊ သူၸဝ်ႈသမ်ႉဢုပ်ႉပိူင်ႇ ၽႅၼ်ႇလိၼ်ဝၢၼ်ႈမိူင်း ႁဵတ်းၵၢင်ႈပေႃႈမႄႈၵူၼ်းမိူင်းလႆႈ။ ဝၼ်းမိူဝ်ႈၼႆႉ ပၼ်ၵူၼ်းမိူင်းသမ်ႉပဵၼ်ၽႂ်ဢဝ်တၢႆ သမ်ႉပဵၼ်သူၸဝ်ႈဝႆႉဢဝ်တၢႆၼႆႉ ဢၼ်တီႈပေႃးမၼ်းတၢႆၵႂႃႇ သမ်ႉသုမ်းၽႂ် သုမ်းၵူၼ်းမိူင်း ၸႂ်ႈႁႃႉ ၸႂ်ႈ သုမ်းသိုၵ်းထႅင်ႈၵႂႃႇၼၼ်ႉၼႃႇ။ ၼမ်ႉၼႅတ်ႈၼႃႇ သူၸဝ်ႈလႆႈမႃးယဝ်ႉႁႃႉ ဢၼ်သူဢဝ်တၢႆၵူၼ်းမိူင်း သူဢမ်ႇလႆႈသင် သူလႆႈၼပ်ႉၸႂ်ၵူၼ်းမိူင်းယဝ်ႉႁႃႉ သူဢမ်ႇလႆႈ။ လႆႈထတ်းသၢင်တူၺ်း ၵၢၼ်ၸိူဝ်းၼႆႉ မိူဝ်ႈလဵဝ်ၼႆႉ မိူဝ်ႈဝႃး မိူဝ်ႈၼႆႉၼႆႉ တၢင်းၸႄႈဝဵင်းၼမ်ႉလၼ်ႈၼႆႉ ယဵၼ်သီႇသီႇယဝ်ႉ ၼႃႇ။ ၽႅၼ်ၵၢၼ်သူၼႆႉ ၵဵပ်းၶွၼ်ႇလူၼ်ႉလိူဝ် ၵဵပ်းၵူၼ်းလူၼ်ႉလိူဝ် ၵူၼ်းမိူင်းၵေႃႈ ဢမ်ႇၶႂ်ႈယူႇဢႃႈ ၼႃႇ။ ဢလူဝ်း မိူင်းတႆးၼႆႉ သူတေႁိုဝ်လၢႆလၢႆဢႃႈ။ ႁႃႉ ၶႂ်ႈထၢမ်လူး။ ယူႇလၢႆလၢႆလႄႈ ဝႃႈၸုမ်းၼၼ်ႉၽိတ်းဢႃႈ ၸုမ်းၼႆႉၽိတ်းဢႃႈ။ ၼႄးၵူၼ်းမိူင်း ၵူၼ်းမိူင်းလႆႈလၢတ်ႈ ၵၢၼ်ၶၢဝ်ႇၵၢၼ်မိူင်း ပဵၼ်ၼၼ်ပဵၼ်ၼႆဢႃႈ။ ပေႃးဢမ်ႇၸႂ်ႈတႄႉ ၵူၼ်းမိူင်းတေမႃးလၢတ်ႈဢႃႈ။ ပေႃးတေဝႃႈတႄႉတႄႉ ဢၼ်ၵူၼ်းၼွၵ်ႈမိူင်းလႆႈလၢတ်ႈ ၸိူင်ႉၼၼ်ၼႆႉ မၼ်း ၶႂ်ႈဝႃႈၸိူင်ႉၼႆဢႃႈ သုတ်းယွတ်ႈဢႃႈ။ ပၼ်ႁႅင်းၸႂ် မၼ်းႁူႉၶၢဝ်ႇ ၶိုတ်းတၼ်းၶၢဝ်းယၢမ်း 24 ၸူဝ်ႈမူင်း ၼႂ်းမိူင်းတႆးၼႆႉ။ ဢၼ်ၼၼ်ႉ လူဝ်ႇလဵပ်ႈႁဵၼ်း။ သူၸဝ်ႈယူႇၼႂ်းမိူင်းတႆး တွၼ်ႈတႃႇလႆႈႁႂ်ႈၵူၼ်းမိူင်းၸႂ်ယႂ်ႇ ပိုင်ႈဢိင်လႆႈ ဢၵူဝ်း ၵႂႃႇမိူဝ်းၼႃႈႁိုဝ်လႆႈလႃႇ။ လွမ်ၸွႆး ပေႃးဝႃႈၵၢင်ၶိုၼ်းမႃး လူဝ်ႇမိူဝ်းပေႃႉ လူဝ်ႇမိူဝ်းတွႆႇၽၵ်းတူ လူဝ်ႇမိူဝ်းႁွင်ႉ လူဝ်ႇမိူဝ်းမတ်ႉ လူဝ်ႇမိူဝ်းဢဝ် လူဝ်ႇမိူဝ်းယွၵ်ႇ ၶႅမ်ႉလႅပ်ႈၼႃႇၶႃႈ ၸိူင်ႉၼႆ ၼႃႇ။ ႁၢင်ႈလီၼႃႇ ပိုၼ်းတႆးႁဝ်းၼႆႉ ၶႅမ်ႉၼႃႇ ၶိုတ်းၵၢပ်ႈတႄႉတႄႉ တႆးႁဝ်းႁဵတ်းတီႈတႆးၼႆႉ ၶႅမ်ႉတႄႉ။ ပိူၼ်ႈယုၵ်ႉယွင်ႈၼႃႇ ၵႃႈၶၼ်တႆးႁဝ်းၼႆႉ ပိူၼ်ႈယုၵ်ႉယွင်ႈၼႃႇ တပ်ႉသိုၵ်းတႆးဝၢၼ်ႈႁႆးၼႆႉ ၵျႃႉၼႃႇ ၶႅၼ်ႇၼႃႇ ပေႉၵိၼ်ၶိူဝ်းတူဝ်ၵဝ်ႇ လႆႈဝၢၼ်ႈလႆႈမိူင်းမႃး ၸိူဝ်ႉၶိူဝ်းမၼ်းၼႆႉ ပဵၼ်ၼမ်ႉႁူၼမ်ႉတႃ တၢႆမူႇမူႇမႃး ၽဝ်ၶႅမ်ႈ လၢၼ်တူႇမႄႈၼဝ်ႈမူတ်း တီႈၼၼ်ႈတီႈၼႆႈလႄႈ ၸိုဝ်ႈသဵင်သူၼႃႇ ၶႅမ်ႉၼႃႇ ၵရိယႃႇၼႃႇ တႆးႁဝ်းၼႆႉ သူမၢႆပႅတ်ႈၼႃႇ ၸိုဝ်ႈသဵင်ၼႆႉ သမ်ႉပႃးပႃႇတီႇမႂ်ႇသုင်တႆး ဝၼ်းမိူဝ်ႈၼႆႉ သမ်ႉပႃးတႆး ယႃႇပေသႂ်ႇၸိုဝ်ႈတႆးဢဝ်လႃႈ ပေႃးဝႃႈၼၼ် ၼႃႇ ယႃႇပေသႂ်ႇဢဝ်လႃႈ ပဵၼ်ၼၼ်ၵေႃႈ ႁဵတ်းၵၢၼ်တႆး ဢၼ်လႂ်ၽိတ်း ဢၼ်လႂ်ထုၵ်ႇ ႁဝ်းလူဝ်ႇ လွၵ်းလၢႆးၽႅၼ်ၵၢၼ် လွင်ႈဢုပ်ႇဢူဝ်းၸိူဝ်းၼႆႉ ၵႃႈၵူၼ်းႁဝ်း ၸႂ်ႉမၢၵ်ႇၵွင်ႈၸိုၼ်းယၢမ်း ႁႂ်ႈမၢင်တၢႆတႄႉတႄႉ မၼ်းတေယူႇလႆႈ ဢမ်ႇမွႆးၵႂႃႇၵမ်းလႂ် ဢမ်ႇပၢႆႈၵႂႃႇယူႇမိူဝ်ႈလႂ် မၼ်းယူႇလႆႈဢႃႈ။ ပေႃးဝႃႈ မတ်ႉၵၼ် ၸွၵ်းၵၼ် မႂ်ၵၼ် ႁႅမ်ၵၼ် မတ်ႉၵၼ်ၼႆႉ လိုပ်ႈၵၼ်ၼႆႉ လမ်းၵၼ်ၼႆႉ မၼ်းယူႇလႆႈၶႃႈ မိူင်းတႆးၼႆႉ။ သုတ်းထၢႆႉမႃး တေပဵၼ်မိူင်းပိူၼ်ႈၵႂႃႇ သူၸဝ်ႈပႂ်ႉတူၺ်း ပေႃးၵုမ်ႇႁဵတ်းတီႈၵၼ်ၸိူင်ႉၼႆတႄႉ ၼႃႇ ၵူၼ်းမိူင်းဢမ်ႇၶၢမ်ႇလႆႈၶႃႈလူး။ ၵူၼ်းမိူင်းၼႆႉ ဢမ်ႇၵႂႃႇယိုဝ်းသူၸဝ်ႈ၊ ၵူၼ်းမိူင်းၼႆႉ ဢမ်ႇၵႂႃႇမတ်ႉသူၸဝ်ႈ၊ ဢမ်ႇၵႂႃႇႁႃႁႅမ်သိုၵ်းသူၸဝ်ႈ တႃႇသေၵေႃႉၼႃႇ။ တင်ႈတႄႇၶဝ်ၶႃႈလႆႈငိၼ်းမႃးၸိူင်ႉၼၼ် ပႆႇလႆႈငိၼ်းၶႃႈၼႃႇ ၸိူင်ႉၼၼ်ၼႃႇ။ တိုၵ်ႉမႃးငိၼ်းတီႈၼႆႈလႄႈ ပဵၼ်သိုၵ်းၵေႃႈ ႁဵတ်းတၢင်ႇၵူၼ်းမိူင်းၶိုၼ်း ဢဝ်ၵူၼ်းမိူင်းတၢႆၶိုၼ်းၼႃႇ။ ဢၼ်ၼႆႉ ဢၼ်ၶႃႈတိုၵ်ႉမႃးငိၼ်းၼႃႇ ၼႃႇ ၵႃႈတႄႉ ဢၼ်သူႁဵတ်းၼႆႉ ၶႅမ်ႉၼႃႇ။ ပေႃးပဵၼ်ပိူၼ်ႈၼႆ ၸူမ်းၼႃႇ ၼႄႇ ၽႅၼ်ၵၢၼ်ၼႆႉၵေႃႈ မႆႈသိုၵ်းၵူဝ်းၵၢင်ႉၶဝ် ၶၢၵ်ႈၼႃႈတီႈၶဝ်မႃးတၢင်းၼႆႉ မႃးလႄႈလႄႈ ပီႈၼွင်ႉလွႆၶဝ် သိုၵ်း KNLA ၶဝ်ၵေႃႈ ၶၢၵ်ႈၼႃႈတီႈၶဝ်မႃးလႄႈလႄႈ ၵမ်းၼႆႉ ဢၼ်ပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး သူႁွင်ႉၶဝ်မႃးယဝ်ႉ ၵမ်းၼႆႉ သူတေႁိုဝ် သူတေၵႄႈၶႆၸိုင်ႁိုဝ် ၼႃႇ သူတေၵႄႈၶႆၸိုင်ႁိုဝ်။ ပေႃးသူဢမ်ႇၵႄႈၶႆလႆႈ ၵူၼ်းမိူင်းၵေႃႈ ဢမ်ႇယူႇလႆႈယဝ်ႉ ၼႃႇ မီးသွင်ၶေႃႈၼႆႉၵူၺ်း။ ပေႃးသူၵႄႈၶႆလႆႈ ယႃႇႁႂ်ႈၶဝ်လႆႈယူႇ၊ ပေႃးဢမ်ႇပၼ်ၶဝ်ယူႇ ၵူၼ်းၶဝ် တင်ႈတႄႇမၼ်းမႃးၵေႃႈ လိူမ်ႈလီသူမႃးတင်း ႁွင်ႉပိူၼ်ႈမႃးယိုဝ်း ၶူဝ်းလၢႆး ၶူဝ်းလၢႆး ထွႆဢွၵ်ႇမူတ်း ၼႂ်းမိူင်းတႆးပွတ်းဢွၵ်ႇၼႆႉ။ ၵမ်းၼႆႉ ပိူၼ်ႈၶႂ်ႈပေႃး ပိူၼ်ႈၶႂ်ႈၶႂၢင်ၼႃႈတီႈတိၵ်းတိၵ်း။ ၵမ်းၼႆႉ သူၸဝ်ႈ ဢမ်ႇပၼ်ပိူၼ်ႈၶႂၢင်ၼႃႈတီႈ ၵမ်းၼႆႉ ပၼ်ႁႃမၼ်းတေမႃး ၵမ်းၼႆႉ ဢၼ်ၵူၼ်းမိူင်းယူႇၼႂ်းၵၢင်မၼ်းၼႆႉ တေၺႃးၵီႈသူမ်ထႅင်ႈဢႃႈ။ ဢၼ်ၼၼ်ႉလႄႈ လၢတ်ႈလွင်ႈၵူၼ်းမိူင်း ဢမ်ႇၶႂ်ႈၵူၼ်းမိူင်းပဵၼ်ဢႃႈ ၼေႃႈ။ ၵမ်းၼႆႉၼႆႉ ပဵၼ်ၽိုၼ်းပဵၼ်ၾႆးမူတ်းဢႃႈ။ ပေႃးသူၸဝ်ႈတိုၵ်းၶႂ်ႈၵူၼ်းမိူင်းၼႆ ၽၢႆႇၼႆႉၸုမ်းၼၼ်ႉၵေႃႈမႃး ၽၢႆႇၼႆႉၵေႃႈမႃး လၢႆမူႇလၢႆၸုမ်းၼႆႉ ၵမ်းၼႆႉ တေတိုၵ်းၸႂ်ၵူၼ်းမိူင်းဢႃႈ။ ၵမ်းလိုၼ်းသုတ်းမႃးၵေႃႈ ၵိုတ်းၸိုဝ်ႈသဵင်မၼ်း တပ်ႉသိုၵ်းတႆး တပ်ႉသိုၵ်းဝၢၼ်ႈႁၢမ်းၼႆႉၼႃႇ တေႁၢမ်းၵႂႃႇၸွမ်းမူတ်းဢႃႈ၊ တေႁၢမ်းၵႂႃႇၸွမ်းၵူၼ်းမိူင်းယဝ်ႉ ၼႃႇ။ ၶႅမ်ႉၼႃႇ ႁဵတ်းၼႆတႄႉ ၵျႃႉၼႃႇ ဝုၼ်ၸဝ်ႈဝုၼ်ၸၢင်း သြႃႇတေႃႇ ၼႆႉၵေႃႈ ၵိုတ်း ဝုၼ်ၸဝ်ႈဝုၼ်ၸၢင်း ၼင်ႈၵျွင်းဝႆႉၼႃႇ တၵႃႇမီးလႄႈ ၵူၼ်းလွင်းသွမ်းၵေႃႈ မၼ်းၵေႃႈ ဢိုပ်းၶဝ်ႈၵေႃႈ ဢမ်ႇၸၢင်ႈယူႇယဝ်ႉၼႃႇ ၵေႃႈၸမ်ပဵၼ်လႆႈပၢႆႈၸွမ်းတၵႃႇဝႃႈ။ သူၸဝ်ႈပႂ်ႉတူၺ်း မိူဝ်းၼႃႈ ပေႃးဝႃႈ ဝၢၼ်ႈမိူင်းတိုၵ်ႉပဵၼ်ၸိူင်ႉၼႆ တိုၵ်ႉသုၵ်ႉသၵ်ႉ တိုၵ်ႉၵဝ်းၵၼ်ႁဵတ်းၼႆတႄႉ ဢႃႇရူမ်ႇ ၸၢင်ႈလၢတ်ႈဝႃႈ ပဵၼ်တႆးႁဵတ်းၵၢၼ်တႆး ဢဝ်ၶိုၼ်းၶႃႈတႆးတၢႆ ႁဵတ်းႁႂ်ႈဝၢၼ်ႈမိူင်းတႆးႁၢမ်ႈ ႁႃႉ ႁၢမ်ႈၵႂႃႇ တီႈၼၼ်ႈတီႈၼႆႈ ပဵၼ်လဝ်ႈပဵၼ်ယၢင်ႇမူတ်းဢႃႈ။ ၼႃႇ ၵမ်းၼႆႉၼႆႉ ၵူၼ်းမိူင်းၼႆႉ ၸၢင်ႈပုင်ႇၸၢင်ႈလႄႈ ၵမ်းလိုၼ်းသုတ်းမႃးၵေႃႈ တူဝ်ၽႂ်တူဝ်မၼ်းၼၼ်ႉ လွတ်ႈဝႆႉ။ သိုၵ်းႁဝ်းၵေႃႈ ဢမ်ႇႁၵ်ႉႁဝ်းဢႃႈ၊ သိုၵ်းႁဝ်းၵေႃႈ ဢမ်ႇႁဵတ်းၵၢၼ်ႁဝ်းဢေႈ။ ၵူၼ်းမိူင်းၵေႃႈ ဝူၼ်ႉၼမ်ဢႃႈ၊ ႁဝ်းၵေႃႈ ၶၢမ်ႇၸႂ်ဢဝ်ၼႆ ၼႃႇ၊ တိုၵ်းၸႂ်ဢဝ်ၼႃႇ။ ၵူၼ်းမိူင်းမၼ်း မိူဝ်ႈၼႆႉ ပၢႆႈၵူၼ်းၵူၼ်းဢႃႈ။ ၶႂ်ႈလၢတ်ႈၼႄ ၼေႃႈ၊ ၽၢၵ်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်း ၽၢင်ႉသတိၵၼ်၊ ၵၢင်ၶမ်ႈၵၢင်ၶိုၼ်းၵေႃႈ သတိၶႃႈ၊ ဝႆႉဝီႇရိယ ၵူႈတီႈတီႈၵၼ်ၼႃႇ။ ယႃႇပေလိုမ်းႁၢင်ႈ လိုမ်းတူဝ် လိုမ်းၶိင်းၶႃႈလႄႈ။ ယႃႇပေပေႃးမုင်ႈ လိူင်ႈပွႆး လိူင်ႈလၢမ်းၼႃႇ၊ ဢလႃး ပူၼ်ႉတီႈပူၼ်ႉလႅၼ် မၼ်းမႆႈလီ ပေႃးၶႅမ်ႉလႅပ်ႈ။ ၶၢဝ်းယၢမ်းၼႆႉ ပဵၼ်ဝၢၼ်ႈမိူင်း ၶၢဝ်းယၢမ်းဝၢၼ်ႈမိူင်းသုၵ်ႉသၵ်ႉ ၶၢဝ်းယၢမ်းၽူႈမိူၵ်ႈမႆႈ ၵူၼ်းၸူၼ်လိူင်ႇ ၶၢဝ်းယၢမ်းၵူၼ်းလၵ်ႉလိူင်ႇ ဝၼ်းလဵဝ်ၼႆႉ ၾၢင်ႉသတိၵၼ်။ ယဝ်ႉၵေႃႈ ၵူၼ်းမိူၵ်ႈၵူၼ်းလိူင်ႇ ၵႅမ်ၶေႃးႁဝ်းၼၼ်ႉ ႁဝ်းယႃႇပေလိုမ်းဝူၼ်ႉဝႃႈ မီးၽူႈၶဵၼ်ဝႆႉတႃႇသေႇ ပၵ်းတႃတူၺ်းႁဝ်းၼၼ်ႉ ယႃႇပေလိုမ်းဝူၼ်ႉၶႃႈၼႃႈ။ ဝၼ်းမိူဝ်ႈၼႆႉ ၶႃႈၵေႃႈ ယွၼ်းၽၢၵ်ႇထိုင် မီးၼင်ႇၼႆၶႃႈၼႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ။ တၢင်ႇပေႃးႁဝ်းၶႃႈ ၸင်ႇမႃးဢုပ်ႇၵၼ်ထႅင်ႈၼႃႈ။